မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း တေမႃးလၢတ်ႈၼႄလွင်ႈ တင်းလၢႆလၢႆလွင်ႈ ဢမ်ႇၸႂ်ႈၶၢဝ်ႇၵေႃႈဝႃႈလႆႈ ပဵၼ်လွင်ႈယုၵ်ႉယွင်ႈၵေႃႈဝႃႈလႆႈၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း တေမႃးယုၵ်ႉယွင်ႈပၼ် ၼႂ်းၸုမ်းၽူႈၶဵဝ်ၶဝ် ဢၼ်ဝႃႈ ၶႃႈႁဝ်းၸၢႆးဝၼ်း ပဵၼ်ၵူၼ်းသႄႉၵူၼ်းၼႄးၶဝ်လႄႈ ၵူၼ်းလႃႇၶဝ်ယူႇတႃႇသေႇၼႆ။ မိူဝ်ႈၼႆႉ ၶႃႈႁဝ်းတေမႃးလၢတ်ႈပၼ် လွင်ႈဢၼ်ၽူႈၶဵဝ်ၶဝ်လီလႄႈ ဢၼ်လႆႈႁဵတ်းၵႂႃႇၸိူဝ်းၼၼ်ႉၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း တေမႃးၽတ်းႁေႃးၼႄၵႂႃႇ။ လွင်ႈလီဢၼ်ၽူႈၶဵဝ်ၶဝ်ႁဵတ်းၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၵေႃႈလီၼႆၶႃႈ ၼႂ်းဝၼ်းမိူဝ်ႈၼႆႉ တီႈဢၼ်ႁဝ်းလူဝ်ႇလႆႈလၢတ်ႈ တီႈဢၼ်ႁဝ်းလူဝ်ႇလႆႈႁဵတ်း တီႈဢၼ်တေလႆႈသၢင်ႈ တီႈဢၼ်တေလႆႈႁၢင်ႈ လႆႈပွင်ႇၵႂႃႇၼၼ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ ၶႃႈႁဝ်းတေမႃးယုၵ်ႉယွင်ႈၽူႈၶဵဝ်ၼႆ ၼႂ်းဝၼ်းမိူဝ်ႈၼႆႉၵေႃႈ ပီႈၼွင်ႉၶဝ် ပႂ်ႉထွမ်ႇၵတ်ႉၵတ်ႉၶႃႈၼႃႈ။ ပႂ်ႉထွမ်ႇတူၺ်းၵတ်ႉၵတ်ႉၶႃႈ လွင်ႈၼႆႉ။ တေမႃးၽတ်းႁေႃးၼႄဢိတ်းၼိုင်ႈၶႃႈၼေႃႈ။ ဢၼ်လီၼႂ်းၶူဝ်းၶဵဝ် ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ယွၼ်းၼွမ်း ပီႈၼွင်ႉႁဝ်းၶဝ် တေလႆႈၵိုတ်းၵႂႃႇၵမ်းၼိုင်ႈၼႆၶႃႈၼေႃႈ။ မိူင်းတႆး တႆးဢမ်ႇၵႅတ်ႇၶႄ ၶိူဝ်းလႂ်တေငိူဝ်ႈသေ မႃးႁႄႉၵင်ႈပၼ်လၢႆ ဝၢၼ်ႈတႆးဝဵင်းတႆး တႆးဢမ်ႇယူႇ တႆးဢမ်ႇယူႇဢမ်ႇသဝ်း ၶိူဝ်းပိူၼ်ႈႁူႉၸူမ်းလူင် ၵူၼ်းတႆး တႆးဢမ်ႇၵဵပ်း တႆးဢမ်ႇဢဝ် တေပၼ်ပိူၼ်ႈဢဝ် တေႁဵတ်းပိူၼ်ႈၼႄႇ ၵၢၼ်တႆး တႆးဢမ်ႇႁဵတ်း ၽႂ်တေမႃးႁဵတ်းပၼ်တႆး တႆးဢမ်ႇၸွႆႈတႆး ၽႂ်ၵေႃႉလႂ်ၶိူဝ်းသင် တေမႃးၸွႆႈတႆးၶႃႈလႃႇ။ ဢၼ်ၼႆႉၶႃႈၼႃႈ။ ၵူၺ်းၵႃႈ ၵေႃႉတႅမ်ႈတၢင်ႇၼႆႉ ဝၼ်းထီႉ 12 3 လိူၼ် ပီ 2024 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶွပ်ႈထိုင် ၼႂ်းဝၼ်းထီႉ 12 ပီ 2025 ၶူပ်ႉ 1 ပီ ၼႆၶႃႈၼေႃႈ။ ၵူၺ်းၵႃႈ ဢၼ်ၶဝ်ႁဵတ်းလီၼၼ်ႉ လီတႄႉၶႃႈဢေႃႈ။ ပေႃးယူႇၼႂ်းၸုမ်းၶဝ်ႁေ ၽၢႆႇၶဝ်တူၺ်းတႄႉ ပဵၼ်ဢၼ်လီလၢႆလၢႆၶႃႈၼႃႈ။ လီယုၵ်ႉယွင်ႈၶႃႈ လီယွင်ႈဢၢမ်းၶႃႈၼႃႈ။ ၼိုင်ႈ မိပ်ႇငႅၼ်းၵူၼ်းမိူင်းတႆး မီးၸုမ်းလႂ်ႁဵတ်းလႆႈ လိူဝ်သေၸုမ်းၶူဝ်းၶဵဝ် ဢၼ်ၼႆႉလီယုၵ်ႉယွင်ႈ လီဢၢမ်းၶႃႈ။ ဢၼ်ၼႆႉၵေႃႈ ၼႂ်းၸုမ်းၶူဝ်းၶဵဝ် ယိုတ်းဢဝ်ႁိူၼ်းယေးပိူၼ်ႈသေ ၶၢႆၵိၼ်ပႅတ်ႈ ဢၼ်ၼႆႉၵေႃႈ လီယုၵ်ႉယွင်ႈ လီယုၵ်ႉယွင်ႈၶႃႈ။ ဢမ်ႇမီးၽႂ်ႁဵတ်းလႆႈ။ လွင်ႈတၢင်းဢၼ်ၶူဝ်းၶဵဝ်ႁဵတ်းလီ ၶႃႈႁဝ်းတေၼပ်ႉၵႂႃႇၵမ်းဢၼ်ဢၼ်ၶႃႈၼေႃႈ။ ၼိုင်ႈ သွင် ယဝ်ႉၶႃႈၼႃႈ။ သၢမ် ဝူဝ်းၵႂၢႆးပိူၼ်ႈ ဢဝ်ၵိၼ်လၢႆပႅတ်ႈ ဢၼ်ၼႆႉပဵၼ်လွင်ႈလီ ၽၢႆႇၶူဝ်းၶဵဝ်ႁဵတ်းၶႃႈ လီယုၵ်ႉယွင်ႈ။ ႁႃႈ သီႇ ဢၼ်ၶူဝ်းၶဵဝ်ႁဵတ်းလီ ၵဵပ်းၶဝ်ႈ ဢဝ်ငိုၼ်း ဢၼ်ၼႆႉလီယုၵ်ႉယွင်ႈၶႃႈ။ ဢမ်ႇမီးၽႂ်ႁဵတ်းလႆႈၼႃႈ ဢမ်ႇမီးၽႂ်ႁဵတ်းလႆႈ လိူဝ်သေၸုမ်းၶူဝ်းၶဵဝ်။ ႁႃႈ ယွၼ်းၵူၼ်းဢဝ်ငိုၼ်း ဢၼ်ၼႆႉၵေႃႈ လိူဝ်သေၸုမ်းၶူဝ်းၶဵဝ် ဢမ်ႇမီးၽႂ်ႁဵတ်းလႆႈ။ ဢၼ်ၼႆႉၵေႃႈ လီယွင်ႈဢၢမ်း ၼမ်ႉၸႂ်ၵတ်ႉၶႅၼ်ႇ ဢၼ်ၶဝ်ႁဵတ်းလႆႈၼၼ်ႉတႄႉတႄႉ ၼႂ်းႁႃႈၶေႃႈၼႆႉ ပီႈၼွင်ႉႁဝ်းၶဝ်ဝႃႈ ဢၼ်လႂ်လီယုၵ်ႉယွင်ႈႁေပိူၼ်ႈမူတ်းမူတ်းၶႃႈ ၼႂ်းၸုမ်းၶူဝ်းၶဵဝ်ၶဝ်ႁဵတ်းပၼ်တႆးႁဝ်းၶႃႈၼၼ်ႉ ႁၼ်ၼႃႈ။ ပေႃးပီႈၼွင်ႉႁဝ်းၶဝ်ႁူႉႁၼ်ၸွမ်းလွင်ႈတၢင်းဢၼ်ပဵၼ်တႄႉမီးတႄႉ ဢၼ်ၸုမ်းၶူဝ်းၶဵဝ်ၶဝ်ႁဵတ်းလီတေႃႇၵူၼ်းမိူင်းႁဝ်းၶႃႈၼၼ်ႉၼႆႉ လီလႆႈယုၵ်ႉယွင်ႈဢၼ်လႂ်မႃးဝႆႉတီႈလႂ် ယဝ်ႉၵေႃႈ လီလႆႈယုၵ်ႉယွင်ႈဢဝ်ႁူဝ်ၶဝ်ဝႆႉတီႈလႂ် ဢၼ်ၼႆႉၵေႃႈ လီလႆႈဝူၼ်ႉၸဵၼ်းၸႃးသွၼ်ႇတူၺ်းလီလီၶႃႈ။ ဢၼ်လီယုၵ်ႉယွင်ႈထႅင်ႈလွင်ႈၼိုင်ႈသမ်ႉ ၼိုင်ႈ ၵူၼ်းဝၢၼ်ႈၼွၵ်ႈၼႃးပၢင်ႇ ဢမ်ႇယၢမ်ႈႁၼ်ၼႂ်းဝဵင်းၵေႃႈ လႆႈႁၼ်ၼႂ်းဝဵင်း။ ဢၼ်ၼႆႉၵေႃႈ ပဵၼ်လွင်ႈလီၶူဝ်းၶဵဝ်။ ၵူၼ်းၼႂ်းဝဵင်း ဢမ်ႇယၢမ်ႈႁၼ်ဝၢၼ်ႈပိူင်မိူင်းပိူင်ၵေႃႈ လႆႈႁၼ်ဝၢၼ်ႈပိူင်မိူင်းပိူင်မႃး။ ဢၼ်ၼႆႉၵေႃႈ ပဵၼ်လွင်ႈလီၶူဝ်းၶဵဝ် ႁဵတ်းပၼ်တႆးႁဝ်း။ ဝၢၼ်ႈၵူၼ်းဢၼ်ယၢမ်ႈမီးၵူၼ်းၵိုၼ်းၼမ်လိူင်ႇ ယဵၼ်းပဵၼ်ဝၢၼ်ႈႁၢမ်းလႄႈ ဢမ်ႇမီးၵူၼ်းယူႇ ၼၼ်ႉၵေႃႈ ပဵၼ်ၽွၼ်းလီ ဢၼ်လီယုၵ်ႉယွင်ႈ ၼႂ်းၸုမ်းၶူဝ်းၶဵဝ် ႁဝ်းၶႃႈႁဵတ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ဝၢၼ်ႈၵူၼ်းဢၼ်ယၢမ်ႈမီး ႁူဝ် 100 လင် လိူဝ် 10 လင်ၶႃးႁိူၼ်းၼႆႉၵေႃႈ လီယုၵ်ႉယွင်ႈ လိူဝ်သေၸုမ်းၶူဝ်းၶဵဝ်ႁဝ်းၶႃႈ ဢမ်ႇမီးၽႂ်ႁဵတ်းလႆႈၸိူင်ႉၼႆ။ ဢၼ်ၼႆႉၶဝ် လီလႆႈယုၵ်ႉယွင်ႈတႄႉတႄႉၶႃႈ ၼႂ်းၸုမ်းၶူဝ်းၶဵဝ်ၼႆႉ။ လီလႆႈဢၢမ်းတၢင်းၵျႃႉတၢင်းၵတ်ႉၶႅၼ်ႇၶဝ်တႄႉတႄႉၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ပေႃးပိူၼ်ႈၵႂႃႇ ပေႃးပိူၼ်ႈယၢႆႉဝၢၼ်ႈၼွၵ်ႈၵႂႃႇယူႇၼႂ်းဝဵင်း သမ်ႉဝႃႈပိူၼ်ႈပၢႆႈ၊ ပေႃးဢၼ်လုၵ်ႉၼႂ်းဝဵင်းၵႂႃႇတၢင်ႇဝၢၼ်ႈတၢင်ႇမိူင်းၼၼ်ႉ သမ်ႉဝႃႈပဵၼ်ၵူၼ်းပႅတ်ႈၸိူဝ်ႉၸၢတ်ႈ ဢမ်ႇႁၵ်ႉၸိူဝ်ႉၸၢတ်ႈ ပႅတ်ႈဝၢၼ်ႈပႅတ်ႈမိူင်းၼႆၶဝ်။ ၵူၼ်းၸႃႉဢၼ်ၵႂႃႇၼၼ်ႉ ပဵၼ်ၵူၼ်းပႅတ်ႈလၢႆလၢႆလၢႆ။ ၵူၺ်းၵႃႈ ၵူၼ်းဢၼ်မိူၼ်ၸိူင်ႉၼင်ႇ ၵူၼ်းသိုၵ်းၶူဝ်းၶဵဝ် SSPP ၼၼ်ႉ ႁဵတ်းပၼ်တႃႇၵူၼ်းမိူင်းတႆး ႁႂ်ႈလႆႈတၢင်းၵွတ်ႇၽၢၼ် ႁႂ်ႈလႆႈတၢင်းဢိုပ်းယၢၵ်ႈ ႁႂ်ႈလႆႈတၢင်းတူၵ်းၵိၼ်း။ ဢၼ်ၼႆႉပဵၼ်လွင်ႈလီ ၼႂ်းၸုမ်းၶူဝ်းၶဵဝ်ၶဝ် ႁဵတ်းပၼ်ၵူၼ်းမိူင်းတႆးႁဝ်းၶႃႈလွၼ်ႉလွၼ်ႉ။ ဢၼ်ၼႆႉၵဝ်ၶႃႈ ယုၵ်ႉယွင်ႈၼမ်ႉၸႂ်ၶဝ်တႄႉတႄႉ။ ၼမ်ႉၵႂၢမ်းဢၼ်ၶဝ်လၢတ်ႈမႃးၼၼ်ႉၼႆႉ ၼမ်ႉလွႆးသိၼ်ႈၼၼ်ႉ တင်းတေလီၸႂ်ႉၵႂႃႇ ၼမ်ႉၵႂၢမ်းဢၼ်ၶဝ်ႁဵတ်းလီတေႃႇတႆးႁဝ်းလႄႈ ဢၼ်ႁဝ်းလူဝ်ႇလႆႈယုၵ်ႉယွင်ႈ ဢၵျၢင်ႉတၢင်းယၢမ်ႈၶဝ် ၼႂ်းဝၼ်းမိူဝ်ႈၼႆႉၶႃႈ ၸႂ်ႈႁႃႉ။ ပေႃးလၢတ်ႈၵႂႃႇတႄႉတႄႉၵေႃႈ သမ်ႉဝႃႈ သူၸိူဝ်းၼႆႉ ပဵၼ်ၵူၼ်းသႄႉဢိူဝ်ႈ ပဵၼ်ၵူၼ်းၼႄးဢိူဝ်ႈ ပဵၼ်ၵူၼ်းပႅတ်ႈလၢႆဢိူဝ်ႈ ဢၼ်ဝႃႈၼၼ်ႉ ယွမ်း ၶႃႈႁဝ်းယွမ်းပဵၼ်ၵူၼ်းပႅတ်ႈလၢႆ၊ ၶႃႈႁဝ်းယွမ်းပဵၼ်ၵူၼ်းဢၼ်မေႃသႄႉၼႄး၊ ၶႃႈႁဝ်းယွမ်းပဵၼ်ၵူၼ်းဢၼ်မေႃဝႃႈမေႃလႃႇ ၵေႃႉၼိုင်ႈၶႃႈ။ ၵူၺ်းၵႃႈ ဢၼ်ၶႃႈႁဝ်းပဵၼ်ၵူၼ်းသႄႉၼႄး ပဵၼ်ၵူၼ်းၵႅၵ်ႉ ၵူၼ်းပႅတ်ႈလၢႆယူႇၼႆႉၼႆႉ ၵဝ်ၶႃႈဢမ်ႇလႆႈၵႂႃႇႁႅမ်တၢႆၽႂ်၊ ၵဝ်ၶႃႈဢမ်ႇလႆႈၵႂႃႇလိုပ်ႈၵႂႃႇလမ်း၊ ၵဝ်ၶႃႈဢမ်ႇလႆႈၵႂႃႇၵဵပ်းၶွၼ်ႇ၊ ၵဝ်ၶႃႈဢမ်ႇလႆႈၵႂႃႇၵဵပ်းဢဝ်လုၵ်ႈဢွၼ်ႇၵႂႃႇသၢင်ႈၼီႈပၼ်ၽႂ် ပၼ်ၵေႃႉလႂ်။ ဢၼ်ၼႆႉပဵၼ်လွင်ႈတၢင်းၵႅၵ်ႉၵဝ်ၶႃႈ။ ၵူၺ်းၵႃႈ ဢၼ်သူၸဝ်ႈႁဵတ်းၼၼ်ႉၼႆႉ လွင်ႈတၢင်းလီဢၼ်သူၸဝ်ႈႁဵတ်းၼၼ်ႉ ၼိုင်ႈ ၵဵပ်းဢဝ်လုၵ်ႈလၢၼ်တႆး ၵႂႃႇသၢင်ႈၼီႈပၼ်ၸၢဝ်းၶိူဝ်းပိူၼ်ႈ၊ သွင် ၵဵပ်းၶဝ်ႈတႆး တႃႇတေလဵင်ႉၵူၼ်းတၢင်ႇၸၢဝ်းၶိူဝ်း။ ဢၼ်ၼႆႉပဵၼ်တၢင်းလီသူႁဵတ်း။ သွင် ဢဝ်ႁူမ်ႇလူမ်ႈပၼ်ၵူၼ်းၸၢဝ်းၶိူဝ်းပိူၼ်ႈ ပေႉၵိၼ်တႆး ၼဵၵ်းၵိၼ်တႆး ဢၼ်ၼႆႉပဵၼ်လွင်ႈႁဵတ်းလီသူၸဝ်ႈ ၼႂ်းၸုမ်းၶူဝ်းၶဵဝ်။ ဢၼ်ၵဝ်ၶႃႈလၢင်ႈႁဵတ်းလၢတ်ႈယူႇၼႆႉၼႆႉ သမ်ႉပဵၼ်တၢင်းၵႅၵ်ႉ ဢၼ်ၵဝ်ၶႃႈမီးဝႆႉၼႂ်းတူဝ်ၶႃႈဢေႃႈ၊ မီးဝႆႉၼႂ်းႁူဝ်ၸႂ်ၵဝ်ၶႃႈဢေႃႈ။ ဢၼ်ၼႆႉသူၶႂ်ႈဢဝ်ပဵၼ်ပႆလႅၵ်ႈလၢႆႈၸိူင်ႉၼၼ်ၵေႃႈ ၵဝ်ၶႃႈႁဵတ်းလႆႈၶႃႈၼႃႇ။ ၵွပ်ႈပိူဝ်ႈဢၼ်သူႁဵတ်းယူႇၼၼ်ႉၼႆႉ ၵူၼ်းဝၢၼ်ႈၼွၵ်ႈလႆႈၵွတ်ႇၽၢၼ်၊ ၵူၼ်းဝၢၼ်ႈၼွၵ်ႈလႆႈပဵၼ်ၵူၼ်းၼႂ်းဝဵင်း၊ ၵူၼ်းၼႂ်းဝဵင်းလႆႈပဵၼ်ၵူၼ်းမိူင်းပိူၼ်ႈ၊ လႆႈပဵၼ်ၵူၼ်းၶိူဝ်းပိူၼ်ႈပၼ်ၼႆ။ ၵွပ်ႈသင်၊ ၵွပ်ႈတၢင်းႁဵတ်းလီၶွင်ၸုမ်းၶူဝ်းၶဵဝ် SSPP ဢမ်ႇၸႂ်ႈၶႃႈ ၼႂ်းဝၼ်းမိူဝ်ႈၼႆႉ။ လီလႆႈယုၵ်ႉယွင်ႈၶႃႈဢေႃႈ၊ လီလႆႈတူပ်းမိုဝ်းပၼ်ၶဝ်ၶႃႈဢေႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႃႇ၊ လီလႆႈတူပ်းမိုဝ်းပၼ်ၶဝ်ၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵဝ်ၶႃႈၼင်ႈႁဵတ်းလၢတ်ႈၶၢဝ်ႇယူႇၼႆႉ ၵဝ်ၶႃႈပဵၼ်ၵူၼ်းၵႅၵ်ႉ ပဵၼ်ၵူၼ်းႁၵ်ႉလင်ၸိူဝ်ႉၸၢတ်ႈ၊ ပဵၼ်ၵူၼ်းဢမ်ႇႁၵ်ႉၸိူဝ်ႉႁၵ်ႉၶိူဝ်း၊ ပဵၼ်ၵူၼ်းႁၵ်ႉလင်ၽႅၼ်ႇလိၼ်ဝၢၼ်ႈမိူင်းသေ ၸင်ႇလႆႈမႃးၽႅဝ်ဝၢၼ်ႈမိူင်းပိူၼ်ႈၼႆႉ တႃႇတေပွၵ်ႈၶိုၼ်းမိူဝ်းဝၢၼ်ႈၵိူတ်ႇမိူင်းၼွၼ်းၼၼ်ႉ ၵဝ်ၶႃႈပဵၼ်ၽူႈၶဵၼ်တပ်ႉသိုၵ်းၶူဝ်းၶဵဝ်လႄႈ ပဵၼ်ၽူႈၶဵၼ်တပ်ႉသိုၵ်း ဢၼ်ႁဵတ်းလီတေႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼၼ်ႉလႄႈၼႃႇ။ ဢၼ်ၼႆႉၶႃႈ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈဢၼ်ၵဝ်ၶႃႈႁဵတ်းယူႇၼႆႉ ပဵၼ်တၢင်းၵႅၵ်ႉလၢႆလၢႆၶႃႈ။ ဢမ်ႇမိူၼ်ၵူၼ်းလီဢၼ်ယူႇၼႂ်းၸုမ်းၶူဝ်းၶဵဝ်ၼၼ်ႉႁေႁဵတ်းၶႃႈ။ လွင်ႈတၢင်းၵႅၵ်ႉၵဝ်ၶႃႈၼႆႉ တေၵႂႃႇလႅၵ်ႈဢဝ်တၢင်းလီၶူဝ်းၶဵဝ်မႃးၸႂ်ႉၼႆ ၵဝ်ၶႃႈပႆႇႁတ်းႁဵတ်းလႆႈ ၼႂ်းၸူဝ်ႈၸၢတ်ႈပၢၼ်ၵဝ်ၶႃႈၼႆႉၼႃႇ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈဝႃႈ ၸုမ်းၵျႃႇၽႅၼ်ႉဝႃႈ သင်သိင်ၸႃႉၵႂႃႇၸိူဝ်းၼၼ်ႉ ပဵၼ်ၸိူင်ႉႁိုဝ်ၶႃႈလႃႇ။ ဝူၼ်ႉတူၺ်းလီလီၶႃႈ၊ ဝူၼ်ႉတူၺ်းၵႂၢင်ႈၵႂၢင်ႈၶႃႈ။ ၽႂ်ပဵၼ်ၵေႃႉဢဝ်ႁူမ်ႇလူမ်ႈ ယဝ်ႉၽႂ်ပဵၼ်ၵေႃႉထုၵ်ႇၶီႇၼဵၵ်းတဵၵ်းတဵင်၊ ၽႂ်သမ်ႉပဵၼ်ၵေႃႉဢၼ်တေမႃးၸွႆႈလိူဝ်ပေႃႈမႄႈပီႈၼွင်ႉၵူၼ်းမိူင်း။ ဢၼ်ၼႆႉၶႃႈဢေႃႈ ၵဝ်ၶႃႈတႄႉၸွႆႈဢမ်ႇလႆႈသင်ၶႃႈ။ မိူၼ်ၸိူင်ႉၼင်ႇၸုမ်းၶူဝ်းၶဵဝ်ၼၼ်ႉ ၸွႆႈလႆႈၵူႈလွင်ႈၶႃႈဢေႃႈ။ ႁူမ်ႇလူမ်ႈပၼ်ၵူၼ်းတၢင်ႇၸၢဝ်းၶိူဝ်း ပေႉၵိၼ်ၵူၼ်းၶိူဝ်းတူဝ်ၸဝ်ႈၵဝ်ႇ ဢၼ်ၼႆႉပဵၼ်ၽွၼ်းလီပုၼ်ႈတႃႇ ၸိူဝ်ႉၶိူဝ်းတႆးႁဝ်းၶႃႈတႄႉတႄႉ။ ဢၼ်ၸုမ်းသိုၵ်းၶူဝ်းၶဵဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ၶွၼ်းလီၼၼ်ႉ ပဵၼ်ပုၼ်ႈတႃႇၵူၼ်းၸိူဝ်ႉၶိူဝ်းပိူၼ်ႈၵႂႃႇတႄႉတႄႉ။ ၵူၺ်းၵႃႈ တႆးႁဝ်းၶႃႈ ဢမ်ႇလူဝ်ႇၵႂႃႇၶတ်းၶႂၢင်ၶဝ်၊ တႆးႁဝ်းၶႃႈ လူဝ်ႇလႆႈႁဵတ်းၸွမ်းၶေႃႈၸီႉသင်ႇၶဝ်။ ၶဝ်ၶႂ်ႈလႆႈသင် ၶဝ်ၶႂ်ႈႁဵတ်းသင် ၶဝ်ၶႂ်ႈၵိၼ်သင် ႁဝ်းလူဝ်ႇလႆႈႁႃလဵင်ႉၶဝ်ႁေၵူၺ်း။ ဢၼ်ႁဝ်းႁႃလဵင်ႉၶဝ်ၼၼ်ႉ သမ်ႉၵႂႃႇႁဵတ်းၶီႈၶႃႈ။ ဢေႃႈ ယွၼ်းၼွမ်းၶႃႈ။ ၵႂႃႇႁဵတ်းၵူၼ်းပႂ်ႉယၢမ်းပၼ်ပိူၼ်ႈ၊ ၵႂႃႇဢဝ်ႁူမ်ႇလူမ်ႈပၼ်ပိူၼ်ႈ ၵူဝ်ပိူၼ်ႈၺႃးထူပ်းၽေး။ ဢၼ်ၼႆႉပဵၼ်ၽွၼ်းလီပုၼ်ႈတႃႇ ၼႂ်းတပ်ႉၸုမ်းသိုၵ်းၶူဝ်းၶဵဝ်ၶႃႈ ႁဵတ်းၼၼ်ႉတႄႉတႄႉၶႃႈၼႃႈ။ ႁဝ်းၶႃႈၵူၼ်းမိူင်းၼႆႉ ပေႃးဢမ်ႇပၼ်ၶဝ်ႈ ပေႃးဢမ်ႇသႂ်ႇငိုၼ်း ပေႃးဢမ်ႇသၢင်ႈၶွၼ်ႇၵေႃႈ ႁဝ်းၼၼ်ႉပဵၼ်ၵူၼ်းၵႄႈၶဝ်ၶႃႈ၊ ႁဝ်းၼၼ်ႉပဵၼ်ၵူၼ်းပႅတ်ႉလၢႆၶဝ်ၶႃႈ။ ၵွပ်ႈပိူဝ်ႈႁဝ်းလူဝ်ႇလႆႈလဵင်ႉၶဝ်ႈၶဝ် ႁဝ်းလူဝ်ႇလႆႈသႂ်ႇပၼ်ၶဝ်ႈၶဝ် ၼင်ႇႁိုဝ်ၶဝ်တေလႆႈဢဝ်ႁူမ်ႇလူမ်ႈပၼ်ၸုမ်းလဝ်းပၢၼ်း ၼင်ႇႁိုဝ်ၸုမ်းလဝ်းပၢၼ်းၼၼ်ႉ တေမီးငိုၼ်းသေၵႂႃႇႁဵတ်းလွင်ႈတၢင်းၵႅၵ်ႉၵႅၵ်ႉ။ ဢေႃႈ ယွၼ်းၼွမ်းၶႃႈ၊ ယႃႇႁဵတ်းလွင်ႈတၢင်းလီလီ ဢၼ်တီႈၵူၼ်းတၢင်းၵမ်ႇၽႃႇ ဢမ်ႇၵျိူၵ်ႈဢမ်ႇၼႃႇလူဝ်ႇၼၼ်ႉၼႆ ဢၼ်ၼႆႉႁဝ်းလူဝ်ႇလႆႈပွင်ႇၸႂ်ၶႃႈဢေႃႈ။ ၸုမ်းၶူဝ်းၶဵဝ်ၶဝ်လူဝ်ႇလႆႈႁဵတ်းလီၸိူင်ႉၼၼ်ၼႃႈ၊ ၸုမ်းၶူဝ်းၶဵဝ်ၶဝ်လူဝ်ႇလႆႈႁဵတ်းလီၸိူင်ႉၼၼ်။ ႁဝ်းၵူၼ်းမိူင်းၼႆႉ လဵင်ႉၶဝ်ႈၶဝ်သေတႃႉ ႁဝ်းၼၼ်ႉ ပေႃးႁဝ်းဢမ်ႇလဵင်ႉၼႆ ႁဝ်းၶႅၼ်းၽိတ်းၶႃႈ။ ႁဝ်းလဵင်ႉယူႇၵေႃႈ ႁဝ်းတိုၵ်ႉၽိတ်းယူႇၶႃႈ။ ႁဝ်းဢမ်ႇပၼ်လုၵ်ႈလၢၼ်ႁဝ်းၵႂႃႇႁဵတ်းသိုၵ်း၊ ႁဝ်းပၼ်လုၵ်ႈလၢၼ်ႁဝ်းၵႂႃႇႁဵတ်းၵၢၼ်တၢင်ႇဝၢၼ်ႈတၢင်ႇမိူင်း ႁႂ်ႈၶိုၼ်းမႃးလဵင်ႉႁဝ်းၼၼ်ႉၵေႃႈ ႁဝ်းတိုၵ်ႉပဵၼ်ၵူၼ်းၵႅၵ်ႉၵူၼ်းပႅတ်ႉလၢႆ ၵူၼ်းဢမ်ႇမေႃႁၵ်ႉၸိူဝ်ႉၸၢတ်ႈဢႃႈ ၼႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းမႃးလၢတ်ႈလွင်ႈတၢင်းလီၶူဝ်းၶဵဝ်ၼႆ ပီႈၼွင်ႉၶဝ် ပၼ်ၶွမ်းမႅၼ်ႉမႃး ပၼ်တၢင်းႁၼ်ထိုင်မႃးၼမ်ၼမ်ၶႃႈ လွင်ႈၼႆႉၼႃႈ။ မိူၼ်ၸိူင်ႉၼင်ႇ ၶူဝ်းၶဵဝ်ၶဝ်ႁဵတ်းပၼ် ၼႂ်းၸႄႈဝဵင်းၵျွၵ်ႉမႄးၼႆႉ တိုၵ်ႉမီးပီႈၼွင်ႉၵျွၵ်ႉမႄးၶဝ်လၢတ်ႈဝႃႈ ပေႃးလႆႈတႄႉ ၶႃႈတေဢမ်ႇလၢတ်ႈ၊ မၢၵ်ႇမႃးတူၵ်းသႂ်ႇႁိူၼ်း ၾႆးမႆႈလူႉၵွႆၵႂႃႇတင်းမူတ်းယဝ်ႉ၊ ဢမ်ႇမီးၸုမ်းလႂ်မႃးဢဝ်ပုၼ်ႈၽွၼ်းလႄႈ ၸွႆႈထႅမ်။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းလီ ၶူဝ်းၶဵဝ်ၶဝ်ႁဵတ်းဝႆႉၶႃႈၼႆႉၼႃႈ။ ႁဝ်းၵူၼ်းမိူင်းလူဝ်ႇတူပ်း ႁဝ်းလူဝ်ႇတူပ်းတိၼ်ႁႂ်ႈပၼ်ႁႅင်းၶဝ်။ ဢေႃႈ ယွၼ်းၼွမ်းၶႃႈ၊ ႁဝ်းလူဝ်ႇတူပ်းမိုဝ်းပၼ်ႁႅင်းၶဝ်ၶႃႈၼႃႈ။ ပေႃးႁဝ်းဢမ်ႇပၼ်ႁႅင်းၶဝ် ပေႃးႁဝ်းဢမ်ႇသၢင်ႈၶဝ်ႈသႂ်ႇၶဝ်ႈပၼ်ၶဝ်ၵိၼ် ပေႃးၼႆၸိုင် ၶဝ်တေဢမ်ႇမီးႁႅင်းတႃႇတေၵႂႃႇပႂ်ႉဢဝ်ႁူမ်ႇလူမ်ႈပၼ်ၵူၼ်းတၢင်ႇၸၢဝ်းၶိူဝ်း။ ပေႃးၵူၼ်းတၢင်ႇၸၢဝ်းၶိူဝ်းပဵၼ်သင်ၵႂႃႇၼႆၸိုင် ႁဝ်းၵူၼ်းတႆးၼၼ်ႉ တၢႆၵႂႃႇ 100 ၵေႃႉ၊ ပေႃးၵူၼ်းတၢင်ႇၸၢဝ်းၶိူဝ်းတၢႆၵႂႃႇၼိုင်ႈၵေႃႉၼႆ ၵႃႈၶၼ်ၵူၼ်းၼိုင်ႈၵေႃႉၼၼ်ႉ ၼမ်ႁေၵူၼ်းဢၼ် 100 ၵေႃႉတေတၢႆၶႃႈ။ ဢၼ်ၶူဝ်းၶဵဝ်ၶဝ်လူဝ်ႇလႆႈႁဵတ်းလီၼၼ်ႉ မၼ်းပဵၼ်ၸိူင်ႉၼႆၶႃႈ။ ၽွင်းယၢမ်းဢၼ်ပဵၼ်ယူႇၼႂ်းဝၼ်းမိူဝ်ႈၼႆႉၼၼ်ႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ၵႂႃႇၸိူင်ႉႁိုဝ် ၵိၼ်ၸိူင်ႉႁိုဝ်ၼႆ ပေႃးပဵၼ်ၵူၼ်းၸၢဝ်းၶိူဝ်းပိူၼ်ႈၼႆ လူဝ်ႇလႆႈတူၺ်းလီလီၶႃႈဢေႃႈ။ ပေႃးပဵၼ်တႆးႁဝ်းၶႃႈၼႆ လူဝ်ႇလႆႈဝၢႆႇပၢၵ်ႇၵွင်ႈသူးႁေ ဢမ်ႇပၼ်ၵိၼ်ၵေႃႈၽိတ်း ပၼ်ၵိၼ်ၵေႃႈၽိတ်း၊ တႆးၼႆႉ ယူႇတီႈလႂ်ၵေႃႈ တိုၼ်းၽိတ်းဢႃႈ။ ၼင်ႈႁေ တႃၽႅပ်ႉယုပ်ႉၽႅပ်ႉယုပ်ႉႁူဝ်ၵေႃႈ ႁဝ်းၵူၼ်းမိူင်းၼႆႉ တိုၼ်းၽိတ်းဢႃႈ။ မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ်ၶဝ်ၼႆႉ ဝႅၵ်ႇၵွင်ႈၶိုၼ်ႈႁိူၼ်းမႃး၊ ၵဝ်ၶႂ်ႈလႆႈဢၼ်ၼၼ်ႉ ၵဝ်ၶႂ်ႈၵိၼ်ဢၼ်ၼႆႉ၊ မီးလုၵ်ႈၸၢႆးလၢႆၵေႃႉ မီးလုၵ်ႈယိင်းလၢႆၵေႃႉ ဢၼ်ၼႆႉၵူၺ်း၊ ဢၼ်ၼႆႉႁဵတ်းလီယဝ်ႉၼႃႇ။ ၵူၼ်းမိူင်းဢမ်ႇပၼ်ၵေႃႈၽိတ်းဢႃႈ၊ ၵူၼ်းမိူင်းပၼ်ၵႂႃႇၵေႃႈၽိတ်းဢႃႈ။ ႁဝ်းၵူၼ်းမိူင်းၼၼ်ႉ ယူႇၽၢႆႇၽိတ်းလၢႆလၢႆ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ဢၼ်ပဵၼ်ၵူၼ်းၼႂ်းၸုမ်းသိုၵ်းၶူဝ်းၶဵဝ်ဝႃႈၼၼ်ႉ ပဵၼ်ၽၢႆႇထုၵ်ႇလႄႈ ႁဵတ်းၸိုဝ်ႈၸႂ်ႈမႃး ၵူႈလွင်ႈလွင်ႈ ဢၼ်တီႈပဵၼ်ယူႇၼႂ်းမိူင်းတႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ဝၢၼ်ႈႁၢမ်းၵေႃႈ ပဵၼ်ၵွပ်ႈၵူၼ်းမိူင်းဢႃႈ၊ ဝဵင်းဢမ်ႇၵိုၼ်းၵေႃႈ ပဵၼ်ၵွပ်ႈၵူၼ်းမိူင်းဢႃႈ၊ ပဵၼ်သၢႆသိုၵ်းၸုမ်းၼၼ်ႉၸုမ်းၼႆႉၵေႃႈ ၵွပ်ႈၵူၼ်းမိူင်းဢႃႈ။ ဝၢၼ်ႈၼွၵ်ႈၼႃးပၢင်ႇႁဝ်းၶႃႈ ႁၢမ်းပဵၼ်လၢႆဝၢၼ်ႈ ႁၢမ်းပဵၼ်လၢႆထႅပ်ႇ ႁၢမ်းပဵၼ်လၢႆတီႈ ၼႃႈ၊ ႁၢမ်းပဵၼ်လၢႆတီႈ။ ၵွပ်ႈၼၼ်လႄႈ တီႈယူႇၶဝ်ၼၼ်ႉ သမ်ႉတေႁဵတ်းၸိူင်ႉႁိုဝ်လႃႇ ၽွၼ်းလီ ဢၼ်ၵူၼ်းမိူင်းလႆႈ ၵူၼ်းမိူင်းဢမ်ႇပၢႆႈၼၼ်ႉၼႆ ၶဝ်တေဢမ်ႇမီးတီႈယူႇ၊ ၶဝ်ၶၢၼ်ႉႁဵတ်းႁိူၼ်း ၶဝ်ၶၢၼ်ႉႁဵတ်းႁိူၼ်း ၶဝ်ၶၢၼ်ႉၽၼ်းၽိုၼ်း ၶဝ်ၶၢၼ်ႉလႆႈၼပ်ႉၼိုင်ႈမႂ်ႇ။ မိူၼ်ၸိူင်ႉဝႃႈ ၵူၼ်းမိူင်းၼႆႉ ပေႃးဝႃႈတေတႄႇၼႃႈႁိူၼ်း တေတင်ႈၼႃႈႁိူၼ်းၼိုင်ႈလင်ၼႆႉ တေလႆႈၶတ်းၸႂ်ႁဵတ်းၵူႈလွင်ႈလွင်ႈ ၸင်ႇလႆႈမီးမႃး ဢွၵ်ႇမႃးၼႂ်းတိၼ်ၼႂ်းမိုဝ်း။ ၵမ်းၼႆႉ ဝိပ်ႇ မိူၼ်ၸိူင်ႉၼင်ႇ ၶူဝ်းၶဵဝ်ၶဝ်ႁဵတ်းလီတေႃႇတႆးႁဝ်းၼၼ်ႉ သမ်ႉတေလႆႈဝိပ်ႇၵူၼ်းမိူင်း တေလႆႈငႅၼ်းၵူၼ်းမိူင်း တေလႆႈႁဵတ်းမိူၵ်ႈတေႃႇၵူၼ်းမိူင်း။ ဢၼ်ၼႆႉပဵၼ်ၽွၼ်းလီ တွၼ်ႈတႃႇၶူဝ်းၶဵဝ်ၶဝ်ႁဵတ်းပၼ်ၵူၼ်းမိူင်း။ ပေႃးၵူၼ်းမိူင်းပၢႆႈသမ်ႉဝႃႈ ၵူၼ်းဢမ်ႇႁၵ်ႉၸိူဝ်ႉၸၢတ်ႈဢိူဝ်ႈ၊ ၵူၼ်းပႅတ်ႈဝၢၼ်ႈပႅတ်ႈမိူင်းဢိူဝ်ႈ၊ ၵူၼ်းလိုမ်းၸိူဝ်ႉၸၢတ်ႈတူဝ်ၸဝ်ႈၵဝ်ႇဢိူဝ်ႈ၊ ၶဝ်ၸိူဝ်းၼႆႉ ပဵၼ်ၵူၼ်းပႅတ်ႈလၢႆလူင်၊ ႁဝ်းၶႃႈပဵၼ်ၵူၼ်းပႅတ်ႈလၢႆလၢႆလၢႆ။ မိူၼ်ၸိူင်ႉၶဝ်ၼၼ်ႉတႄႉ ဢမ်ႇၸႂ်ႈၵူၼ်းပႅတ်ႈလၢႆၶႃႈ၊ ပဵၼ်ၵူၼ်းလီမီးၼမ်ႉၸႂ်ၸေႇတၼႃႇဢိူဝ်ႈ။ ပေႃးပိူၼ်ႈပၢႆႈ သမ်ႉမိူဝ်းယူႇႁိူၼ်းပိူၼ်ႈ၊ ပေႃးပိူၼ်ႈၵႂႃႇ သမ်ႉလူဝ်ႇဢဝ်လုၵ်ႈလၢင်းၼၢင်းမေးၶဝ် မိူဝ်းပွႆႇပၵ်းဝႆႉ ယူႇႁိူၼ်းပိူၼ်ႈၼႆ ယူႇဢမ်ႇလႆႈႁိုင် တေလႆႈၶၢႆႉၼႃႈတီႈ။ ၵမ်းၼႆႉ ႁိူၼ်းယေးၼၼ်ႉ သမ်ႉဢဝ်ၶၢႆပၼ်ၵူၼ်းတၢင်ႇၸၢဝ်းၶိူဝ်း။ ဢၼ်ၼႆႉၶႃႈ ၸုမ်းသိုၵ်းၶူဝ်းၶဵဝ်ၼႆႉ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း လႄႈ ၸုမ်းသင်ႇၶႃႇၶဝ် လီလႆႈယုၵ်ႉယွင်ႈ ဢဝ်ပဵၼ်တူဝ်ယၢင်ႇ တီႈတႅၵ်ႇလူင် ၼႂ်းမိူင်းၵမ်ႇၽႃႇၼႆႉ ႁဝ်းၶႃႈ ပႆႇလႆႈႁၼ်သေပွၵ်ႈ။ ၵူၼ်းသိုၵ်းဢၼ်ယိပ်းၵမ်ၵွင်ႈ ႁဵတ်းလီတေႃႇၵူၼ်းမိူင်းၸိူင်ႉၼႆၼၼ်ႉ လိူဝ်သေၸုမ်းသိုၵ်းၶူဝ်းၶဵဝ်ၼႆႉ ၵဝ်ၶႃႈလဵပ်ႈႁဵၼ်းမႃးယဝ်ႉ ပႆႇႁၼ်ၸုမ်းသိုၵ်းဢၼ်လႂ်ၶႃႈၼႃႇ၊ ပႆႇႁၼ်ၸုမ်းသိုၵ်းဢၼ်လႂ်ၶႃႈ၊ ပႆႇႁၼ်ၵူၼ်းၸိူဝ်ႉၸၢတ်ႈဢၼ်လႂ်ၶႃႈၼႃႇ။ ဢၼ်ၼႆႉၵေႃႈ တေလီလႆႈၵႄႇၼႃႈၽၢၼ်ႉၸႂ်ၶႃႈၼေႃႈ။ ၵဝ်ၶႃႈမႃးလၢတ်ႈၼႄလွင်ႈတၢင်းလီ ၼႂ်းၸုမ်းၶူဝ်းၶဵဝ်ၶဝ်ၼႆႉၼႃႇ။ ၵမ်းၼႆႉ ဢဝ်ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်းဢၼ်ၼႆႉဢိတ်းၶႃႈ။ ၼႆႉၵေႃႈ တေမႃးလၢတ်ႈၼႄလွင်ႈ လွၵ်းလၢႆးပၢႆးမၢၵ်ႈမီး ဢၼ်ၸဝ်ႈၼႃႈတီႈထႆးၶဝ်ၼႆႉၵေႃႈ ဢမ်ႇလီလႆႈႁဵတ်းၶႃႈ ၸိူဝ်းၼႆႉၼႃႇ။ ၶႃႈတေမႃးလၢတ်ႈၼႄ လွင်ႈၵၢၼ်ၵႃႉပၢႆးမၢၵ်ႈမီး ၼႂ်းၸုမ်းဝႃႉ UWSA လႄႈ SSPP ၶဝ်ၼၼ်ႉ သိုၵ်းထႆးၶဝ်ၼႆႉၵေႃႈ ဢမ်ႇလီလႆႈႁဵတ်းၶႃႈဢေႃႈ။ ၸိူဝ်းၼႆႉ သိုၵ်းထႆးၶဝ်ၵေႃႈၽိတ်း။ ၵွပ်ႈပိူဝ်ႈသင်လႄႈ ၵၢၼ်ၵႃႉတၢင်းၶၢႆ ဢၼ်ဝႃႈၼႆႉ မၼ်းလူဝ်ႇလႆႈမီး လွင်ႈတၢင်းၵၢၼ်ၵႃႉပၢႆးမၢၵ်ႈမီး ဢၼ်တႄႉတႄႉ။ ဢၼ်ၼႆႉၵေႃႈ ၽၢႆႇၸဝ်ႈၼႃႈတီႈသိုၵ်းထႆးၶဝ်ၼၼ်ႉ ပဵၼ်ၽၢႆႇၽိတ်းလွၼ်ႉလွၼ်ႉ။ ၵွပ်ႈပိူဝ်ႈဝႃႈ ၺွပ်းပႅတ်ႈယႃႈမႃႉ ယိမ်းပႅတ်ႈယႃႈမႃႉ ၸႃႉၵႂႃႇၸိူဝ်းၼႆႉ ပဵၼ်သိုၵ်းထႆးၶဝ်ၽိတ်းၶႃႈၼႆ။ ၼႂ်းၸုမ်းၶူဝ်းၶဵဝ်ၶဝ်ၼႆႉ ၵၼ်ႉဢဝ် ၵၢၼ်ၵႃႉပၢႆးမၢၵ်ႈမီး တႃႇတေသူင်ႇဢွၵ်ႇၼွၵ်ႈမိူင်းၼၼ်ႉၼႆႉ ဢၼ်ၼႆႉ သိုၵ်းထႆးၶဝ်ၽိတ်းၶႃႈ။ ၸဝ်ႈၼႃႈတီႈသိုၵ်းထႆး တီႉၺွပ်းလႆႈယႃႈမႃႉ ပႅတ်ႇပိူဝ်ႉ တီႈလႅၼ်လိၼ်တႆးထႆး ၸႄႈဝဵင်းမႄႈသၢႆ ဝၼ်းထီႉ 12 3 လိူၼ် ပီ 2025 သိုၵ်းထႆးၵူတ်ႇထတ်း တီႉၵမ် တီႉၺွပ်းလႆႈယႃႈမႃႉ ဢၼ်သႂ်ႇထူင်ၸၢၼ်ႇ လတ်းႁဵတ်းထူင်ပိူဝ်ႉ တႃႇပႅတ်ႇပိူဝ်ႉ ဢၼ်မီးမိၵ်ႈမၢႆ L လႄႈ 99 L လႄႈ 99 99 ႁူမ်ႈတင်းမူတ်း 1,760,000 မဵတ်ႉ တီႈၽၢႆႇၼႃႈႁိူၼ်း ၼႂ်းပိုၼ်ႉတီႈ ဝၢၼ်ႈၽႃမီ ဢိူင်ႇဝဵင်းၽၢင်ၶမ်း ၸႄႈဝဵင်းမႄႈသၢႆ ၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉ သိုဝ်ႇၶၢဝ်ႇထႆး ဢွၵ်ႇဝႆႉဝႃႈ သိုၵ်းထႆးယိုတ်းသိမ်းလႆႈ ယႃႈမဝ်းၵမ် ၼႂ်းပိုၼ်ႉတီႈဝၢၼ်ႈဢၼ်ႁိမ်းလႅၼ်လိၼ် ဝဵင်းၽၢင်ၶမ်း ၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆးၼၼ်ႉ မီးၶၢဝ်ႇဝႃႈ ဝၼ်းထီႉ 12 3 လိူၼ် ပီ 2025 ၼၼ်ႉ ယၢမ်းၵၢင်ၼႂ်ၸဝ်ႉ 4 မူင်းၼၼ်ႉ ၽွင်းသိုၵ်းထႆး ဢၼ်ပႂ်ႉႁူမ်ႇလူမ်ႈၸွမ်းလႅၼ်လိၼ် ဢွၵ်ႇၵႂႃႇလဵပ်ႈယၢမ်း ၼႂ်းပိုၼ်ႉတီႈ ဝၢၼ်ႈၽႃမီ ႁိမ်းႁွမ်းႁွင်ႈလိုၵ်ႉ ၸွမ်းၽင်ႇႁူၺ်ႈ ဢၼ်မီးပႃႇယႃႈၶႃးႁူမ်ႇမုင်ဝႆႉၼၼ်ႉ လႆႈႁၼ်မႅၼ်ႈထူင်ၵေႃႇသၢၼ်ႇ ဢၼ်ႁဵတ်းပဵၼ်ထူင်ပိူဝ်ႉၼၼ်ႉ တႃႇပႅတ်ႇပိူဝ်ႉ ဝႃႈၼႆ။ ၵွပ်ႈၼၼ်လႄႈ ၽၢႆႇသိုၵ်းထႆး လႆႈဢဝ်ႁႅင်းသိုၵ်း ၶဝ်ႈၵုမ်းၵမ် ႁိမ်းႁွမ်းပိုၼ်ႉတီႈၼၼ်ႉ တေႃႇပေႃးထိုင် မိူင်းလႅင်းပၢင်ႇၵၢင်ၼႂ် မွၵ်ႈ 6 မူင်း 30 မိၼိတ်ႉ ၼႆၵေႃႈ ဢမ်ႇလႆႈႁၼ်မီးလွင်ႈတူင်ႉၼိုင်သင်သေ ၸင်ႇလႆႈၶဝ်ႈတေႃႉဢဝ်ထူင်ပိူဝ်ႉယႃႈၼၼ်ႉၵႂႃႇ ပိူဝ်ႈတႃႇ ပိုတ်ႇတူၺ်းတၢင်းၼႂ်းထူင်ၼၼ်ႉ ၼႆယဝ်ႉ။ ၼႂ်းထူင်ၼၼ်ႉ ထူပ်းႁၼ်မီးယႃႈမႃႉ ၼိုင်ႈထူင်ၼၼ်ႉ ယႃႈမႃႉ မီး 200,000 မဵတ်ႉပၢႆ သႂ်ႇဝႆႉလႄႈ လႆႈၵပ်းသိုပ်ႇၸူးႁွင်ႈၵၢၼ်ဢၼ်ၵဵဝ်ႇၶွင်ႈၼႂ်းပိုၼ်ႉတီႈ ၶဝ်ႁူမ်ႈၵၼ်ၵူတ်ႇထတ်းတူၺ်း တီႈပဵၼ်ၼၼ်ႉသေ ယႃႈမဝ်းၵမ်ဢၼ်သိမ်းလႆႈပွၵ်ႈၼႆႉ တေမီးယူႇမွၵ်ႈ 1,760,000 မဵတ်ႉသေ လႆႈဢဝ်သူင်ႇၵႂႃႇတီႈၽၢႆႇၵူတ်ႇထတ်းႁူင်းပလိၵ်ႈမႄႈသၢႆ ႁႂ်ႈၵူတ်ႇထတ်းႁွႆးမိုဝ်းလႄႈ ႁဵတ်းၸွမ်းၼင်ႇမၢႆမီႈၵႂႃႇ ဝႃႈၼႆ။ ဢၼ်ၼႆႉၵေႃႈ မွၵ်ႇၵႄႇထိူၼ်ႇ တႅမ်ႈပဵၼ်ၽၢႆႇတႆးဝႆႉၼႆၶႃႈၼႃႇ။ ပဵၼ်ၸိူင်ႉႁိုဝ်ၶႃႈၼၼ်ႉ။ ဢၼ်ၼႆႉၵေႃႈ သိုၵ်းတႆးၶဝ်ၽိတ်းၶႃႈၼႄႇ။ ၽိတ်းၸိူင်ႉႁိုဝ်လႃႇ ၵွပ်ႈပိူဝ်ႈဝႃႈ ၵၢၼ်ၵႃႉတၢင်းၶၢႆၼႆႉ ၵၼ်ႉၶတ်းၸႂ်တႃႇတေသူင်ႇဢွၵ်ႇၼွၵ်ႈမိူင်းၼၼ်ႉၼႆ ၽၢႆႇသိုၵ်းထႆးၶဝ်သမ်ႉတီႉၺွပ်းပႅတ်ႈ။ ၽၢႆႇၸဝ်ႈၶွင်မၼ်းတႄႉ ၵွတ်ႇႁူဝ်ႁွင်ႉႁႆႈ၊ ဢမ်ႇလႆႈၵေႃႈ ၵဵပ်းၶွၼ်ႇၵူၼ်းမိူင်း၊ ဢမ်ႇလႆႈၵေႃႈ ယွၼ်းငိုၼ်းၵူၼ်းမိူင်း။ ဢၼ်ၼႆႉ ပဵၼ်လွင်ႈတၢင်းဢၼ် ႁဝ်းၵူၼ်းမိူင်း ႁဵတ်းၵႅၵ်ႉလႄႈ ၸုမ်းၶဝ်ၼၼ်ႉ ပဵၼ်ၵူၼ်းလီလွၼ်ႉလွၼ်ႉ ဢၼ်ဝႃႈၼၼ်ႉ ပီႈၼွင်ႉၶဝ် ပွင်ႇၸႂ်ယူႇယဝ်ႉ တီႈၼႆႈၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးထႅင်ႈ ၼႂ်းမိူင်းတႆးပွတ်းၸၢၼ်း လွင်ႈတၢင်းၸုမ်းသိုၵ်းမၢၼ်ႈၼႆၶႃႈၼေႃႈ။ လွင်ႈတၢင်းၸုမ်းသိုၵ်းမၢၼ်ႈ တေၵဵပ်းသိုၵ်းမႂ်ႇ လႄႈ ၵဵပ်းသၢႆမၢႆၵူၼ်းမိူင်း။ ၸုမ်းသိုၵ်းမၢၼ်ႈ ယွၼ်းသဵၼ်ႈမၢႆၵူၼ်းမိူင်း ၼႂ်းၸႄႈဝဵင်းလၢင်းၶိူဝ်း တႃႇႁၢပ်ႇၵၢၼ်သိုၵ်း။ ၵွပ်ႈၼၼ်လႄႈ ၶႃႈႁဝ်းႁၼ်ထိုင်ဝႃႈ ၼႂ်းၸႄႈဝဵင်းလၢင်းၶိူဝ်းၼႆႉ ဢၼ်ပဵၼ်တႆးႁဝ်းၶႃႈၼၼ်ႉ ဢဝ်ၽူဝ်မၢၼ်ႈၼမ်ၶႃႈ။ ဢၼ်ပဵၼ်ၼၢင်းယိင်းတႆးႁဝ်းၶႃႈၼႃႇ ဢဝ်ၽူဝ်မၢၼ်ႈ မီးလုၵ်ႈမၢၼ်ႈၼမ်ၶႃႈ ၼႂ်းၸႄႈဝဵင်းလၢင်းၶိူဝ်းၼႆႉ။ ၵွပ်ႈသင်လႄႈ ၶဝ်တေမႃးၵဵပ်းယွၼ်းဢဝ်သဵၼ်ႈမၢႆၸရၢင်းႁိူၼ်းၵူၼ်း လႄႈ ၸရၢင်းၵူၼ်းၼႂ်းမိူင်းလၢင်းၶိူဝ်းၼၼ်ႉၼႆႉ ၵမ်ႈပႃႈၼမ် ဢမ်ႇၸႂ်ႈဝႃႈၵူႈၵေႃႉၶႃႈၼေႃႈ။ ၵမ်ႈပႃႈၼမ် ဢၼ်တီႈ ၼၢင်းယိင်းတႆးႁဝ်းၶႃႈ ဢၼ်ဢဝ်ၽူဝ်မၢၼ်ႈၼမ်သေပိူၼ်ႈၶႃႈ ဝဵင်းလၢင်းၶိူဝ်းဝဵင်းၼိုင်ႈၼႃႇ။ ဢၼ်ၼႆႉတေလႆႈဝႃႈ မီးလုၵ်ႈပၼ်မၢၼ်ႈလၢႆၵေႃႉလႄႈ ၼႂ်းသဵၼ်ႈမၢႆၼႆႉ ပွင်ႇဝႃႈ ၼႂ်းၸႄႈဝဵင်းလၢင်းၶိူဝ်းၼႆႉ မၢၼ်ႈတေလႆႈလူင်းၵဵပ်းသိုၵ်း။ ၵွပ်ႈၼၼ်လႄႈ လုၵ်ႈသိုၵ်းဢၼ်ပဵၼ်သိုၵ်းမၢၼ်ႈၼၼ်ႉ ယူႇဝႆႉၼႂ်းၸႄႈဝဵင်းလၢင်းၶိူဝ်းၼႆႉၼမ်။ ဢၼ်ၼႆႉ ဢမ်ႇၸႂ်ႈဝႃႈ ၸင်းပီႈၼွင်ႉလၢင်းၶိူဝ်းၶႃႈလႄႈလၢတ်ႈၼႃႇ။ ဢၼ်ၼႆႉ ၶိုၼ်းၵႂႃႇထတ်းတူၺ်းလီလီလႄႈ ၸင်ႇၵွႆႈဝႃႈ ႁင်းၶၢဝ်ၸၢႆးဝၼ်းၶိုၼ်းၵေႃႈလႆႈ။ ၵွပ်ႈပိူဝ်ႈၼၼ်လႄႈ ၶၢဝ်ၸၢႆးဝၼ်း ဢမ်ႇၸႂ်ႈၵူၼ်းလီ လိူဝ်သေၸုမ်းၶူဝ်းၶဵဝ် SSPP ဢမ်ႇၸႂ်ႈၵူၼ်းလီၶႃႈ။ ဢၼ်လီၼၼ်ႉ မီးၸုမ်းၶူဝ်းၶဵဝ်ဝႆႉၶႃႈ ၼႂ်းဝၼ်းမိူဝ်ႈၼႆႉ။ တီႈၼႂ်းႁူဝ်ပီ 2025 မႃးၼႆႉ ၸုမ်းသိုၵ်းမၢၼ်ႈ ဢထမ်ႇမ သၢင်ႈလူင်းတီႈၽူႈၵွၼ်းပွၵ်ႉၵွၼ်းဢိူင်ႇ ၼႂ်းၸႄႈဝဵင်းလၢင်းၶိူဝ်း ႁႂ်ႈသူင်ႇပၼ်သၢႆမၢႆၵူၼ်းမိူင်း တႃႇၵႂႃႇႁၢပ်ႇထၢမ်းၵၢၼ်သိုၵ်း ၼႂ်းၶွင်ႇသီႇသိုၵ်းမၢၼ်ႈယိုတ်းမိူင်းၼႆယဝ်ႉ။ ၽူႈမီးပုၼ်ႈၽွၼ်း ၽူႈမီးပုၼ်ႈၽွၼ်းၼႂ်းဝဵင်းလၢင်းၶိူဝ်းၵေႃႉၼိုင်ႈလၢတ်ႈၼႄဝႃႈ ယၢမ်းလဵဝ်ၼႆႉ တူဝ်ႁဝ်းၸိူဝ်းဢၼ်မီးပုၼ်ႈၽွၼ်းၼႂ်းပွၵ်ႉၼႂ်းဢိူင်ႇၼႆႉ ၶႅၼ်းမီးလွင်ႈယၢပ်ႇၽိုတ်ႇဢေႃႈ။ ၽၢႆႇဢုပ်ႉပိူင်ႇၸႄႈဝဵင်းသိုၵ်းမၢၼ်ႈၶဝ်ၼႆႉ သၢင်ႈလူင်းမႃး ႁႂ်ႈႁဝ်းၶႃႈဢဝ်သဵၼ်ႈမၢႆတႃႇႁၢပ်ႇၵၢၼ်သိုၵ်း သူင်ႇပၼ်ၶဝ် ၼိုင်ႈဝူင်ႈလႂ် သွင်ထိုင်သၢမ်ၵေႃႉၼႆဢေႃႈ။ ယၢမ်းလဵဝ် ၵူၼ်းၼုမ်ႇၶဝ်ၵေႃႈ ယွၼ်ႉဢမ်ႇၶႂ်ႈႁဵတ်းသိုၵ်းမၢၼ်ႈသေ ပၢႆႈၵႂႃႇတၢင်ႇတီႈၵေႃႈမီး။ ၶဝ်သမ်ႉတဵၵ်းတဵင်သၢင်ႈလူင်းယူႇတိၵ်းတိၵ်းလႄႈ ယၢပ်ႇၽိုတ်ႇဝႆႉဢေႃႈ လၢတ်ႈၼႄၼင်ႇၼႆ။ လွင်ႈဢၼ်သိုၵ်းမၢၼ်ႈၶဝ်တဵၵ်းယွၼ်းသဵၼ်ႈမၢႆၵူၼ်းမိူင်း တႃႇႁဵတ်းသိုၵ်းၶဝ်ၼၼ်ႉ ဢမ်ႇၵွမ်ႉၵႃႈ ၵူၼ်းၸၢႆးၵူၺ်း ၼၢင်းၵူၼ်းယိင်းၵေႃႈ ၶဝ်ၵဵပ်း မိူၼ်ၼင်ႇၶႂ်ႈဝႃႈ ၵူႈၸႄႈဝဵင်းယဝ်ႉ။ ၽၢႆႇသိုၵ်းမၢၼ်ႈ ယၢမ်ႈပိုၼ်ၽၢဝ်ႇဝႃႈ ၵူၼ်းၼုမ်ႇဢၼ်ၵႂႃႇႁဵတ်းၵၢၼ်တၢင်ႇမိူင်းၼၼ်ႉၵေႃႈ ပေႃးပႃးၼႂ်းသၢႆမၢႆ ႁၢပ်ႇၵၢၼ်သိုၵ်းၼႆၸိုင် တိုၼ်းတေလႆႈပွၵ်ႈမႃးႁၢပ်ႇပုၼ်ႈၽွၼ်းၶိုၼ်းၼႆယူႇယဝ်ႉ။ ၵူၼ်းၼုမ်ႇၼႂ်းပိုၼ်ႉတီႈၵမ်ႈၽွင်ႈသမ်ႉ ၵူဝ်လႆႈႁဵတ်းသိုၵ်းမၢၼ်ႈၼႆသေ ဢွၼ်ၵၼ်ၶဝ်ႈႁၢပ်ႇၵၢၼ် ၼႂ်းမုၵ်ႉၸုမ်း RCSS/SSA ၵေႃႈမီး။ မၢင်ၸိူဝ်းၵေႃႈ ထၢင်ႇဝႃႈတေလွတ်ႈႁဵတ်းသိုၵ်းမၢၼ်ႈၼႆသေ ၶဝ်ႈႁဵတ်းပီႈသိုၵ်းပီႈၸူးၸိတ်ႉ ၸွမ်းပိုၼ်ႉတီႈၽႂ်မၼ်းၵေႃႈ ၵႂႃႇသေ ၵမ်းလိုၼ်း ၸုမ်းပီႈၸူးၸိတ်ႉၵေႃႈ ၵႃႈလႆႈသူင်ႇပၼ်သိုၵ်းမၢၼ်ႈၶိုၼ်းၵေႃႈမီးၼႆယဝ်ႉ။ ၵူၼ်းၼုမ်ႇၸိုင်ႈတႆးပွတ်းၸၢၼ်းၵေႃႉၼိုင်ႈ လၢတ်ႈၼႄဝႃႈ တၢင်းႁဝ်းၶႃႈၼႆႉတႄႉ မၢင်ၸိူဝ်းၶဝ်ႈႁဵတ်းၼႂ်းပီႈၸူးၸိတ်ႉ ယဝ်ႉၵေႃႈ ယင်းဢမ်ႇလွတ်ႈၶႃႈ၊ ၶိုၼ်းလႆႈထုၵ်ႇသိုၵ်းမၢၼ်ႈဢဝ်ၵႂႃႇၶိုၼ်းၵူၺ်းဢေႃႈ။ ၵူၼ်းၼုမ်ႇၵမ်ႈၽွင်ႈသမ်ႉဝႃႈ ၽိူဝ်ႇႁဵတ်းသိုၵ်းပိူၼ်ႈ တႃႇႁဵတ်းသိုၵ်းတႆးၼႆသေ ဢွၼ်ၵၼ်ၵႂႃႇယွၼ်းၶဝ်ႈႁၢပ်ႇၵၢၼ်သိုၵ်း ၼႂ်းသိုၵ်းၶူဝ်းလၢႆး RCSS/SSA ၵေႃႈမီးဢေႃႈ။ မၢင်ၸိူဝ်းသမ်ႉ ပၢႆႈၵႂႃႇမိူင်းထႆးၵေႃႈမီး မၼ်းၸၢႆးလၢတ်ႈၼႄၼင်ႇၼႆ။ မိူဝ်ႈၼႂ်းဝၼ်းထီႉ 10 11 လိူၼ် ပီ 2024 ပူၼ်ႉမႃးၼၼ်ႉ သိုၵ်းမၢၼ်ႈၶဝ် တေပိုၼ်ၽၢဝ်ႇဢွၵ်ႇပိူင် ၸႂ်ႉတိုဝ်းမၢႆမီႈၵဵပ်းသိုၵ်းၵူၼ်းမိူင်း ၸိူဝ်းဢႃႇယုတဵမ် 18 ထိုင် 35 တၵ်းတေလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်း ၼႂ်းၸုမ်းသိုၵ်းမၢၼ်ႈၵူႈၵေႃႉ ဝႃႈၼႆသေ ၼႂ်းပိူင်ပဵၼ် ၼႂ်းပိူင်ၶဝ်ပႃးဝႆႉဝႃႈ ပေႃးပဵၼ်ၵူၼ်းမိူင်းယူဝ်းယူဝ်း ၽူႈၸၢႆးဢႃႇယု 18 ထိုင် 35 ပီ၊ ပေႃးမီးၽူႈယိင်း ဢႃႇယု 18 ထိုင် 27 ပီ၊ ပေႃးသမ်ႉပဵၼ်ၵူၼ်းၸိူဝ်းမီးပၢႆးပိင်ႇၺႃႇတၢင်းမေႃ မိူၼ်ၼင်ႇၽၢႆႇမေႃယႃ ၽၢႆႇဢိၼ်ႇၵျိၼ်ႇၼီႇယႃႇ လႄႈ ပၢႆးပိင်ႇၺႃႇတၢင်းမေႃ တၢင်ႇပိူင်ၸိုင် ၽူႈၸၢႆးဢႃႇယု 18 ထိုင် 45 ပီ၊ ၽူႈယိင်းဢႃႇယု 18 ထိုင် 35 ပီ ၼႆသေ သိုၵ်းမၢၼ်ႈၶဝ် ၸင်ႇၵဵပ်းသိုၵ်းမႃး တေႃႇထိုင်ယၢမ်းလဵဝ်ၼႆႉယဝ်ႉ။ ဢၼ်ၼႆႉၵေႃႈ တႆးလွတ်ႈလႅဝ်းတႅမ်ႈတၢင်ႇဝႆႉ။ ဢၼ်ၶဝ်ႈၵႂႃႇႁဵတ်းသိုၵ်းပျီႇသူႉၸိတ်ႉၼၼ်ႉ ၶႃႈႁဝ်းဝူၼ်ႉဝႃႈ ၽိတ်းယဝ်ႉၶႃႈ။ ပျီႇသူႉၸိတ်ႉမၼ်းပဵၼ်ၽႂ်လႃႇၼႆ မၼ်းၵေႃႈပဵၼ်ၶီႈၶႃႈမၢၼ်ႈ။ ပေႃးလၢတ်ႈၵႂၢမ်းႁၢင်ႈလီၵေႃႈ ပဵၼ်ၵူၼ်းဢဝ်ငြိမ်းချမ်းရေးၸွမ်းမၢၼ်ႈ၊ ပေႃးႁဝ်းလၢတ်ႈၵႂၢမ်းဢၼ်ႁၢင်ႈၸႃႉဢိတ်းၼိုင်ႈၵေႃႈ ပဵၼ်ၶီႈၶႃႈမၢၼ်ႈ ဢၼ်ၼႆႉၶႃႈၼႃႇ။ ဢၼ်ၼႆႉ ပီႈၼွင်ႉၶဝ်ၵေႃႈ တေပွင်ႇၸႂ်ယူႇၶႃႈယူႇၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းမႃးၵေႃႈ ၶႃႈႁဝ်းတေလၢတ်ႈၼႄ ဢၼ်ပိူင်ပဵၼ်တႄႉမီးတႄႉ ၼႂ်းၼႃႈတီႈသိုၵ်းၶူဝ်းၶဵဝ်ၶဝ်ႁဵတ်းလီၼၼ်ႉၼႆၶႃႈၼေႃႈ။ SSPP ၽဵဝ်ႈမူၺ်ႉယႃႈမဝ်းၵမ် ၼႂ်းၼႃႈတီႈဢုပ်ႉပိူင်ႇၸႄႈဝဵင်းမၢႆ 14။ SSPP ဢိၼ်ႇၾူဝ်ႇ ဝၼ်းထီႉ 13 လိူၼ် ပီ 2025။ ၵေႃႉသိုၵ်းၵေႃႉႁၢၼ် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ဢၼ်ပၵ်းသဝ်းတူင်ႉၼိုင်ဝႆႉ ၼႂ်းၼႃႈတီႈဢုပ်ႉပိူင်ႇၸႄႈဝဵင်းမၢႆ 14 မူႇၸေႊၼၼ်ႉ ႁူမ်ႈၵၼ်တင်းၸုမ်းၵူၼ်းၼုမ်ႇၼႂ်းပိုၼ်ႉတီႈသေ ၶဝ်ႈၵူတ်ႇလၢင်ႉ တီႉၺွပ်းၵၢတ်ႇၶၢႆယႃႈမဝ်းၵမ် ၼႂ်းၸႄႈဝဵင်းမူႇၸေႊ တီႈၼိုင်ႈၼႆယူႇယဝ်ႉ။ မိူဝ်ႈၼႂ်းလိူၼ်မၢတ်ႉၶျ် 8 ဝၼ်း ၶၢဝ်းယၢမ်း 13 မူင်း 20 မိၼိတ်ႉ တေႃႇထိုင် 15 မူင်းၼၼ်ႉ ၵေႃႉသိုၵ်းၵေႃႉႁၢၼ် SSPP ႁူမ်ႈၵၼ်တင်းၸုမ်းၵူၼ်းၼုမ်ႇၼႂ်းပိုၼ်ႉတီႈၸႄႈၶဝ်သေ ၵူတ်ႇလၢင်ႉၵၢၼ်ၵၢတ်ႇသိုဝ်ႉၶၢႆယႃႈမဝ်းၵမ် တီႈဝၢင်းမၢၵ်ႇၼင်ၵဝ်ႇ ပွၵ်ႉၸၢၼ်း ႁိမ်းႁူင်းႁဵၼ်းၸၼ်ႉသုင်မၢႆ 2 ၵွင်းမၢၵ်ႇၵႅင် ၵွင်းမၢၵ်ႇၵႅင်ၼႆၶႃႈၼေႃႈ ၼႂ်းဢိူင်ႇတေႃႇယွတ်ႈ ၸႄႈဝဵင်းမၢႆ 14 မူႇၸေႊၼၼ်ႉလႄႈ တီႉၺွပ်းလႆႈၵူၼ်းၵဵဝ်ႇၶွင်ႈၵၢၼ်သိုဝ်ႉၶၢႆ သူသမ်ႉယႃႈမဝ်းၵမ် ၵမ်ႈၽွင်ႈ ဢိၵ်ႇပႃး ယႃႈၽိၼ်ႇၽိူၵ်ႇ ယႃႈမႃႉ မဵတ်ႉၽႃႉ ၵွင်ႈပွတ်း ဢၼ်သႅၼ်းႁဵတ်းၵူၺ်း ၸဵမ်ၸိူဝ်းၼႆႉယူႇယဝ်ႉ။ လိူဝ်သေၼၼ်ႉ ဢၼ်ပဵၼ်ၶိူင်ႈၶူဝ်းၵဵဝ်ႇၶွင်ႈယႃႈမဝ်းၵမ် ၸိူဝ်းၼၼ်ႉၵေႃႈ လႆႈဢဝ်ၾႆးၸုတ်ႇၽဝ်ပႅတ်ႈသဵင်ႈသဵင်ႈသေ ၸိူဝ်းပဵၼ်ၵူၼ်းၵဵဝ်ႇၶွင်ႈယႃႈမဝ်းၵမ်ၼၼ်ႉ တေသိုပ်ႇဢဝ်ဢႃႇမု မႄးၸႂ်ၵႂႃႇၼၼ်ႉၵေႃႈ တေသိုပ်ႇၵူတ်ႇထတ်း တႅပ်းတတ်းပၼ် တူတ်ႉတၢမ်ႇတၢင်းၽိတ်းၵႂႃႇ ၸွမ်းၼင်ႇမူႇပိူင်ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP မီးၼၼ်ႉယူႇယဝ်ႉ။ ဢေႃႈၶႃႈ ဢၼ်ၼႆႉတႄႉ ၶႃႈႁဝ်းဝူၼ်ႉဝႃႈ ပေႃးၶႂ်ႈႁဵတ်းလီ ပေႃးႁႂ်ႈမၼ်းလီၵႂႃႇၼႆၶႃႈၼေႃႈ သူၸဝ်ႈႁဵတ်းလီယဝ်ႉၶႃႈၼႆႉ ပေႃးဝႃႈၶႂ်ႈမၼ်းလီၵႂႃႇၼႆထႅင်ႈဢိတ်းၶႃႈၼႃႇ ၵႂႃႇၽဝ်ပႅတ်ႈႁူင်းတူမ်ႈယႃႈ ဢၼ်ၵူၼ်းလူင်သူႁဵတ်းဝႆႉၼၼ်ႉတႄႉ ၶႃႈႁဝ်းဝူၼ်ႉဝႃႈ လီသေၼႆႉတႄႉတႄႉၶႃႈၼႃႇ လီတႄႉတႄႉ လီဝႃႈဝႃႈၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ လီယုၵ်ႉယွင်ႈၶႃႈၼႃႇ။ ဢၼ်ၼႆႉၵေႃႈ ၽၢႆႇၶူဝ်းၶဵဝ်ၶဝ်ႁဵတ်းလီထႅင်ႈၶႃႈၼႆႉ ၼိုင်ႈၸႄႈဝဵင်းၵဵပ်းသိုၵ်းမႂ်ႇ 250 ၵေႃႉ ပွၵ်ႈၼႆႉတႄႉ ၵမ်းလိုၼ်းသုတ်းၵႃႈၼေႃႈ ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ သိုၵ်းၶူဝ်းၶဵဝ်ႁဵတ်းလီၶႃႈၼႆႉ။ မိူဝ်ႈၼႆႉ ၶႃႈႁဝ်းဢမ်ႇလႆႈသႄႉၶူဝ်းၶဵဝ်ၶႃႈၼႃႇ၊ ၶႃႈႁဝ်းမႃးယုၵ်ႉယွင်ႈ လႄႈ ၶႃႈႁဝ်းမႃးလၢတ်ႈဝႃႈ တူဝ်ၶႃႈႁဝ်းၸၢႆးဝၼ်း ဢမ်ႇၸႂ်ႈၵူၼ်းလီ၊ မိူၼ်ၸိူင်ႉၼင်ႇၵူၼ်းလီၼႆႉ မိူၼ်ၸိူင်ႉၼင်ႇၼႂ်းၸုမ်းၶူဝ်းၶဵဝ်ၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။